မႂ်ႇသုင်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်း မႃးလႄႇတူၺ်းထႅင်ႈ မိူင်းၵဵင်းမႂ်ႇထႅင်ႈယဝ်ႉၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်ဝတ်ႉၸေႇတီႇလူင်ၼႆၶႃႈ ယူႇၼႂ်းၵၢင်ဝဵင်းၵဵင်းမႂ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဢၼ်ပီႈၼွင်ႉၶဝ် လၢႆလၢႆမိူင်း လၢႆလၢႆတီႈ ၵႆႉမႃးလူမႃးဝႆႈၼႆၶႃႈ။ မၢင်ပွၵ်ႈၵေႃႈ ပေႃးဝႃႈမီးယၢမ်းတၼ်းၼႆၵေႃႈ မႃးလူမႃးဝႆႈ မႃးၼင်ႈသမႃႇထိၼႆၶႃႈၼေႃႈ။ မႃးၼင်ႈသမႃႇထိ ႁဵတ်းႁႂ်ႈႁူဝ် ႁဵတ်းႁႂ်ႈၸႂ်ႁဝ်းၼႆႉ ၼိမ်ၼႃႇ တူဝ်ၼိမ်ၸႂ်ၼိမ်ၼိုင်ႈၶႃႈၼႃႇၼေႃႈ။ လၢတ်ႈပွတ်းပွတ်းၼႆၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈၼႃႇၼေႃႈ။ ၼႆႉၵေႃႈ တေပဵၼ်တၢင်းၼွၵ်ႈမၼ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် လၢႆလၢႆတီႈ လၢႆလၢႆတၢင်း လၢႆလၢႆမိူင်းၼႆၵေႃႈ ဢွၼ်ၵၼ်မႃးလႄႇၼမ်းဝႆႉၶႃႈၼႃႇ။ ၼႆႉၶႃႈ ၼႆႉၵေႃႈ တေပဵၼ်ၸွမ်းႁိမ်းႁွမ်းတၢင်းၼွၵ်ႈမၼ်းၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ် ပိူၼ်ႈတိုၵ်ႉသၢင်ႈဝႆႉၼႆၶႃႈၼေႃႈ၊ တိုၵ်ႉသၢင်ႈဝႆႉ တိုၵ်ႉတႃးသီ မၢင်တီႈၵေႃႈ တိုၵ်ႉတႃးသီ မၢင်တီႈၵေႃႈ တိုၵ်ႉသၢင်ႈဝႆႉ ပႆႇယဝ်ႉလီ မိူၼ်ၸိူင်ႉဝႃႈ မႄးၵုမ်းလုမ်းလႃးဝႆႉၼၼ်ႉၶႃႈၼေႃႈ။ တၢင်းၼႆႉၵေႃႈ တေပဵၼ်ဝတ်ႉ ၼႆႉၵေႃႈ ၸေႇတီႇလူင် ဢၼ်ႁဝ်းဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ ၶႃႈၼေႃႈ တီႈၼႆႈ ၼႆႉၵေႃႈ တေပဵၼ်ၸေႇတီႇလူင် ယႂ်ႇတႄႉယႂ်ႇဝႃႈၼႆၶႃႈၼႆႉ။ ပိူၼ်ႈၵႆႉမႃး ပီႈၼွင်ႉၶဝ် လၢႆလၢႆမိူင်းၵေႃႈ ၵႆႉမႃးလူမႃးဝႆႈ မိူၼ်ၸိူင်ႉဝႃႈ မႃးလူမွၵ်ႇၼၼ်ႉၶႃႈၼေႃႈ။ ႁဝ်းၶႃႈမႃးပၢၼ်ၼႆႉၵေႃႈ မီးၶၢဝ်းယၢမ်းတိူဝ်းတၢင်း လႆႈမႃးႁွတ်ႈထိုင်ဝဵင်းၵဵင်းမႂ်ႇၵေႃႈ လႆႈမႃးဝႄႉလူဝႄႉဝႆႈၼၼ်ႉၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေႁၼ်ၸွမ်းၼႃႇ ႁဝ်းၶႃႈၵေႃႈ လႆႈထၢႆႇပဵၼ်ၶလိပ်ႉဝီႇတီႇဢူဝ်ႇမႃးၼႄပီႈၼွင်ႉၶဝ် ၼိူဝ်ဢွၼ်ႇလႅင်း ၼိူဝ်လႅင်း ၼိူဝ်လၢႆးၼၼ်ႉၶႃႈၼေႃႈ။ ၼိူဝ်လႅင်း ၼိူဝ်လႅင်းၼၼ်ႉၼေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယႃႇလိုမ်းၺႃးၵၼ်ထႅင်ႈမႂ်ႇ ဝီႇတီႇဢူဝ်ႇၼႃႈၶႃႈၼႃႈ။ မႂ်ႇ ၶွပ်ႈၸႂ်ၶႃႈ။